ၶႃႈ ပေႃႈလဵင်ႉလူင်ဢိူၺ်း။ ဢေႃႈၶႃႈ။ ၼႆႉၼႆႉ ပေႃႈလဵင်ႉသထေးၵေႃႈၼေႃႈ ၼိုင်ႈတၢင်းသိူဝ်ၽိူၵ်ႇဢႃႈ ၶဝ်ၵေႃႈၼေႃႈ ပၢင်ႇသႃႇယႃႇ ၼင်ႇၶဝ်တေပႆလႆႈၼေႃႈ ႁူႉၸၵ်းၵႃႈၸိုဝ်ႈၶႃႈ မၼ်းၸဝ်ႈႁဝ်းယူႇပဵၼ်ၼႂ်းတီႈမိူင်းလႄႈ ပႆၶဝ်ႈမႃးယဵၼ်ၸူး ၶႃႈသူၶႃႈ သဵင်ၼွင်ႉမွၼ်းဢွၼ်ႇ တေႁွင်ႉပၼ်ၵႂၢမ်းမႃးၶႃႈၼေႃႈ ၸဝ်ႈပႃႈၼၵွမ်ႉ။ ၸူမ်းၼမ်ၼမ်ၶႃႈ။ ၸူမ်းမႃးၸူမ်းၶႃႈ ႁႂ်ႈပဵၼ်တီႈမၢႆတွင်းၵၼ်ၶႃႈ။ ၸင်ႇဝႃႈၼႆႉၼႆႉ ၶႃႈမၼ်းတွၼ်ႈတႃႇ ၶႃႈဝၢၼ်ႈဝၼ်းမိူဝ်ႈၼႆႉဝႃႈၼေႃႈ ၶႃႈပေႃႈလဵင်ႉသထေး ပီႈဝႆႈၸဝ်ႈ ယႃႇၶႂၵ်ႉယႃႇလၢၼ်ႇ ယႃႇပဵၼ်ယႃႇၼႂ်းပႅတ်ႈယိင်းၼႃႇ ယွၼ်းၽိတ်းပၢင်းပီႈၶဝ်ၸဝ်ႈ ၼႃႈမူၼ်ႈပွႆႇတေႃႇထိုင် ပေႃးယဝ်ႉသၢင်ႈလႃႈ။ ၼၢင်းၼွင်ႉမွၼ်းၶႃႈ ယွၼ်းမိူဝ်းသူႇပေႃႈလဵင်ႉသထေး မီးလဵင်ႉသၵွင် ဢလွင်းသူႇတေႃႇယႄႇၼႃႇ ၶုၼ်ပီႈၼွင်ႉသၢင်ႈမိူင်းၼႆႉ တင်းသဵင်ႈတင်းလၢႆ ငိုၼ်းတွၼ်းသူၼႆႉ သဵင်ၼွင်ႉမွၼ်းၶႃႈ တေသူးတွင်းတႅင်ႇ ပၼ်ၼႃႈႁိူၼ်းပေႃႈလဵင်ႉသထေးၼႃႇ မႄႈယႂ်ႇၶဝ်ၵူႈဝၼ်းသၢႆၶႃႈ လႆႈၼႃႈ လႆႈၼႃႈၼေႃႈ။ ဢေႃႈၶႃႈ။ သင်ဝႃႈ တေလူဝ်ႇႁၼ် ပေႃႈလဵင်ႉသထေးၶဝ် တင်းသဵင်ႈယူႇလီ ပီပၢၼ်ၼႃႇၶႃႈဝႃႈၼေႃႈ။ ၵိၼ်ဝၢၼ်ၼူၼ်းၼႃႇ လပ်းမႃး ၼႆႉၼႆႉ ၼင်ႇၵႃႈၶပ်ႉၶဝ်ႈ ၵေႃႈၼႃႇ လင်ဢၼ်ပဵၼ်ၸႂ် ၵေႃႈၼႃႇ တီႈႁိူၼ်းတီႈ ပေႃးလႆႈၸုင်ထွၼ် ၸိုင်ပေႃးလႆႈယူႇမူၼ်ႈယူႇသႃ ၸွမ်းၼႆၶႃႈ မႃးလုၵ်ႈမေးသူၼေႃႈ ၸဝ်ႈဢိူၺ်းၼေႃႈ။ ပီႈၼွင်ႉႁဝ်းၶႃႈ ဢိူင်ႇမိူင်းတႃႈၶီႈလဵၵ်းၼႆႉဝႆႉၼေႃႈ လွမ်ယၵ်ႉမႃးတူၺ်းၵေႃႈ လႄႈၵေႃႈ မၼ်းၼႆႉ ၵႅၼ်ႇလီႁၵ်ႉဢီႈလူ သူၸဝ်ႈသႃႇမီးႁၼ်ဝႃႈ လုၵ်ႈလဵင်ႉလုၵ်ႈၼွင်ႉ ၸႂ်ၶျွၼ်ႉၼၼ်ႉဝႃႈၼႃႇၶႃႈ ယွၼ်းႁဵတ်းလုၵ်ႈပႂ်ႉလုၵ်ႈပၢၼ်ၵၼ်တူၺ်းၶႃႈၼေႃႈ ၸဝ်ႈၵၢၼ်တူၺ်း။ သင်ဝႃႈ တေလႆႈမႃးၼႂ်းသႅင်ဢွၼ်ႇၶၢမ်ႇ လႆႈယူႇတီႈႁိူၼ်းၼႂ်းၵႂၢင်ႈ လႆႈယူႇသၢင်ႈၸွမ်းသဵင် ၼႆၵေႃႈ သႅင်ၼႆႉၶႃႈ ၸွမ်းၼႅၼ်ႈၼၼ်ႉၼႃႇ မၢင်ၶႃႈၼႆၵေႃႈ ယွၼ်းလႆႈမိူဝ်းယူႇႁိမ်းတုၵ်ႉၸွမ်ၽူၺ်ၼေႃႈ ၸဝ်ႈၸွမ်ၽူၺ်။ ယွၼ်းႁႂ်ႈပေႃးလႆႈႁဵတ်း ၵေႃႈၼႃႇ လုၵ်ႈလဵင်ႉ ပီႈၼွင်ႉသၢင်ႈမိူင်းၼႆႉ ၶဝ်ၸဝ်ႈတူၺ်းၵႂႃႇ။ ပေႃးဝႃႈ ၶၢဝ်းမိူဝ်ႈၽူၼ်ၸဝ်ႈလူင်ႁေႃသိင်ႇၵႂႃႇ ၽွင်းမိူဝ်းသူႇၽႃႇၼႃႇယဝ်ႉ ႁဝ်းၼွင်ႉယွၼ်းႁႂ်ႈပေႃးလႆႈၵိၼ်ၸၢင်ႈ လူင်လူမ်မႃး သိူဝ်းလူင်တီႈၼိူဝ်ၶူမ်မႃး ၸွမ်းသွမ်းၼႃႈၵၼ်ၼႃႇၵႂႃႇၼေႃႈၸဝ်ႈ ၼေႃႈၸဝ်ႈ။ သင်ဝႃႈ တေလူဝ်ႇမွၼ်းသႅင်ၶႃႈ တေႁဵတ်းသူၼ်ၵေႃႈ ၶႃႈယိင်းၸႃႉၶႃႈဢေႃႈ၊ ႁဵတ်းၼႃးၵေႃႈ ၶႃႈယိင်းမေႃၶႃႈၼႃႇ၊ ၽၼ်းႁႆႈၽၼ်းတေႃႇၵေႃႈ လၼ်ႇၵၼ်ၶႃႈၼႃႇ။ ၵူႈဝၼ်းၵူႈဝၼ်း ပႆၵိၼ်ၸၢင်ႈမိူင်းၼႆႉသေယဝ်ႉ ၼမ်ႉၶမ်းၶွၵ်ႈဢမ်ႇလၢၼ်ႇ ဢမ်ႇပဵၼ်ဢမ်ႇမိူဝ်းယဝ်ႉ မိူင်းပဝ်ႇပွင်ႇၵူၼ်းၶမ်းၵိုၼ်းၵွင်ၶႃႈၼေႃႈ။ ဝၼ်းပီႈၼွင်ႉၶဝ်မိူင်းၼႆႉ မီးသေပွၵ်ႈ ပိူၼ်ႈၶၢတ်ႇပႅတ်ႈဝႃႈ ယင်းမေႃပႅင် ၼႅင်ဝၼ်းၶိုၼ်းၼႃႈႁိူၼ်းၼႃႈယေး တီႈၼၼ်ႈၶႃႈ။ ယွၼ်းႁႂ်ႈပေႃးလႆႈမိူဝ်းၶဝ်ႈပွင်သွင် ပေႃးဝႃႈမီးထႅင်ႈတၢင်းမၢႆၶမ်းၵေႃႈ သႅင်ၼွင်ႉယိင်းဢွၼ်ႇ တေၵုမ်းၶဝ်ႈပီႈတႄႉၵူႈ တူၺ်းလူၶမ်းသၢင်ႇ ပေႃႈလဵင်ႉသထေး ပီႈမိူင်းၼႆႉ တင်းသဵင်ႈဝႆႉၼေႃႈ။ မိူၼ်ပွႆးမိူင်းၵူႈႁူဝ်ယၢမ်းၼၼ်ႉ ၼွင်ႉဢွၼ်ႇပီႈ မႃးၵႃႉၼႆၵေႃႈဢမ်ႇဢွင်ႇ။ ၽွင်းမိူဝ်ႈယၢမ်းၼၼ်ႉ ၶုၼ်ပီႈဢူၺ်းၸဝ်ႈ ပွႆးၸဝ်ႈပၢင်ၼၼ်ႉ သႅင်ၼွင်ႉမွၼ်ႇဢွၼ်ႇ သူႇသူႇမႄႈပီႈသူႇသူႇ။ ၵမ်းၼႆႉ သႅင်ၼွင်ႉၶိုၼ်းႁွတ်ႈမႃးယဝ်ႉ ယွၼ်းႁႂ်ႈပေႃးလႆႈပဵၼ်လုၵ်ႈလဵင်ႉလုၵ်ႈလေႃး ၸႂ်ၶျေႃးပီႈမိူင်းၼႆႉၵိၼ်သၢင်ႈ လၢင်ႉႁွင်ႈၶူး ဢလူဝ်းသၵ်းၶူး ပီႈမိူင်းၼႆႉၼႆၵေႃႈ ႁဝ်းပျေႃႇၼႅၼ်ႈၼႃႇ။ ၶုၼ်ပီႈမိူင်းၼႆႉ ဢူၺ်းသဝ်း ယွၼ်းႁႂ်ႈပေႃးလႆႈၵိၼ်ၶဝ်ႈဝၼ်းၼိုင်ႈတႃႇတႃႇ ႁဵတ်းၼႃႈၶႃႈလွႆးသၵ်းၶူး လုၵ်ႈမေးပီႈၼႆၵေႃႈ ပဵင်းၸႂ် ၼွင်ႉမႄႈပႃႈမႄႈၼၢင်း ဢိူဝ်ႈ သဝ်းၼေႃႈ ၸွင်ႇတေ ႁၵ်ႉယိင်းၶဝ်ၵူၼ်းၼႆႉၶႃႈ ၼႆၼေႃႈ။ သင်ဝႃႈ တူၺ်းလိူဝ်မွၼ်းသႅင်ၶႃႈ ယွၼ်းၼႆ ပေႃးလႆႈယူႇသၢင်ႈ ၵိၼ်သၢင်ႈမိူင်းလႆႈယူႇၼွၵ်ႈဝႃႈ ဢမ်ႇတူၵ်းယဝ်ႈမိူင်းသဵၼ်ႈ ဝီတီႈၼၢင်းၶႃႈမီးၶူဝ်ယႃႈ ၼိုင်ႈဝၼ်းလႆႈၵိၼ်ၶဝ်ႈၼိုင်ႈတႃၼႆၵေႃႈ ၼမ်ၼႆႉ ၵျွင်းၼွင်ႉဝၢၼ်လင်ၶႃႈၼေႃႈ။ သင်ဝႃႈ မွၼ်းသႅင်ၼၢင်းယိင်း ပီႈယၢၼ်ယၢၼ် ၽၢတ်ႇၶႂႃ ဢဝ်လုၵ်ႈၵႂႃႇ ၵေႃႉၼေႃႈ သဵၼ်ႈဝီၼၼ်ႉ ၼၢင်းၶႃႈယိင်းဢွၼ်ႇ ယၢၼ်တီႈသဝ်းထၢင်ႇ ယၢၼ်ပေႃႈယၢၼ်မႄႈ ၼၢင်းၶႃႈမႃးယဝ်ႉၼႆၵေႃႈ သႅင်ၼွင်ႉယိင်းၶႃႈ တေသမ်ႉၶိုၼ်းသိုပ်ႇသၢႆလူမ်းၶႃႈလႄႈ ၸဝ်ႈသၢႆလူမ်း။ သမ်ႉဢမ်ႇလႆႈပဵၼ်လုၵ်ႈပႂ်ႉလုၵ်ႈပႃး ယူႇၶႄႇၶႅင်ႇၶႄႇၶႃႈ ဢမ်ႇလႆႈပဵၼ်လုၵ်ႈပႂ်ႉလုၵ်ႈပႃး မႄႈပႃႈမႄႈၼၢႆး သင်ၼႆမၼ်းယႃႇ ၼႆၵေႃႈ ယွၼ်းၼႆ ပိူၼ်ႈလႆႈၵိၼ်သၢင်ႈ ၼၢင်းၶႃႈယိင်းပျေႃႇၼႅၼ်ႈၼႃႇ တေသမ်ႉဢဝ်ၸႂ်ငိုၼ်းသူင်ႇပၼ် ပေႃႈလႄႈမႄႈမႃးတႃႇ သႅင်ၼွင်ႉယိင်းၶႃႈ ၸွၼ်ႇၸူမ်း။ ယိင်းၶႃႈႁဝ်းတီႈၽွင်းၼႆႉ ပွႆးၸဝ်ႈပၢင်ႇၼႆႉ ယွၼ်းတွၼ်ႈလူမ်းမႃး လႄႈယွၼ်းတွၼ်ႈဢဝ်ၶေႃႈသိုပ်ႇၶေႃႈၵႂၢမ်း ပီႈၼွင်ႉဢမျႃးလူႇၸုင်ႇၸႃႇ ဝၢႆးၶႃႈသႅင်လုၵ်ႈၵႃႈလၢင်းၶႃႈ ၼၢင်းၼွင်ႉယိင်းလႆႈၽၢတ်ႇၶႃႈ ယၢၼ်ပီႈယၢၼ်ၼွင်ႉမိူင်းၼႆႉၼႆၵေႃႈ ယင်းယႃႇလိုမ်းၶႃႈၶႃႈ။ ၽွင်းၼႆႉၼၢင်းၶႃႈ လႆႈယၢၼ်ပီႈယၢၼ်ၼွင်ႉမိူင်းၼႆႉၼႆၵေႃႈ ယင်းယႃႇလိုမ်းၶႃႈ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 ၼႃႇၼေႃႈ။ ဢေႃႈၶႃႈၼႆႉ လၢတ်ႈၼမ်ၵေႃႈ ၶမ်ၸႂ် လၢတ်ႈဢေႇၵေႃႈ ဢမ်ႇပေၸႂ်ၶႃႈ။ ဢၼ်တႅမ်ႈပႃးလိၵ်ႈသွင်မၢင်ၼႆႉ တေဝႆႉၼႃႈမိူင်းလႅင်းၶႃႈၼႃႈ။ ပေႃးမိူဝ်းတေထုၵ်ႇၼႄၵၼ်ၶႃႈၼႃႈ။ ၶႃႈတေႁွင်ႉ ပေႃးဢမ်ႇပႂ်ႉထွမ်ႇတႄႉ တေပဵၼ်ပေႃႈမႆႈ၊ ပေႃးဢမ်ႇၼၼ်ၵေႃႈ ပဵၼ်ပေႃႈႁၢင်ႉ၊ ပေႃးဢမ်ႇၼၼ်ၵေႃႈ ပဵၼ်မၢဝ်ႇထဝ်ႈၶႃႈၼႃႈ။ ၶႃႈၼေႃႈ ယိင်းမွၼ်းသႅင်ၼႆႉ မႃးလၢႆၵမ်းၶႃႈယဝ်ႉၼေႃႈ။ ပေႃးဝႃႈ သဵင်တိူင်းမိူင်းတႆး ပွတ်းႁွင်ႇပွတ်းဢွၵ်ႇၶႃႈၼႆႉ မိူဝ်ႈပီမႂ်ႇတႆးၵေႃႈ ၶႃႈမႃးၵဵင်းတုင်ၼေႃႈ မႃးႁူဝ်ယၢင်း မႃးမိူင်းၶၢၵ်ႇၼႆႉ ၶမ်ႈၶိုၼ်းၼႆႉ တေယွၼ်းမၢၵ်ႇၵူႈမဵဝ်းၼႆႉ ၵမ်းၼႆႉသမ်ႉ တေဢဝ်ၵႂၢမ်းယွပ်ႇယွၼ်ႇဢၼ်ၽၢၵ်ႇတွၼ်ႈဢိတ်းၼိုင်ႈ ယွၼ်းပိုင်ႈပေႃႈလဵင်ႉသထေးၶဝ် ယႃႇပေမိုဝ်းသေၵမ်းၼႆၶႃႈၼႃႈ။ ၵမ်းၼႆႉ ဝႆႉတႃႇၵၢၼ်ယႃႈဢွၼ်ႇသဵင် ၼွင်ႉမႃးႁွင်ႉၵႂၢမ်းသဵင် ယွပ်ႇယွၼ်ႇယွၼ်ႇ ဢွၼ်ႇဝၢၼ်ထႃႈ ပျေႃႇပျေႃႇ။ ၼွင်ႉဢွၼ်ႇ ပီႈယွၼ်းႁႂ်ႈပေႃးလႆႈမီး လွင်ႈတၢင်းမိတ်ႈၼၢင်း ၼွင်ႉယိင်းသူယူႇ ၽေႃႇၸွမ်းပီႈမိူင်းၵႆတေႃႇၼႃႈ။ ၼွင်ႉဢွၼ်ႇပီႈ ဢၼ်ႁႂ်ႈပေႃးလႆႈမႃး သွၼ်လွင်ႈပီႈ ၼွၼ်းၶဝ်ႈပွင်ၽိူၼ်ၼႃႈၽႅၼ် ၶႃႈၼၢင်းဢၢင်ႈပွင်ၶုၼ်ဢမွင်ၵူဝ်။ ၵူၺ်းၼႃႇ ပီႈယူႇသၢင်ႈမိူင်းၸိုင်ႈထႆး ၼႆႉယင်းဝႃႈ ၶမ်းၶုၼ်ၼႃႇဢမ်ႇ လူဝ်ႇႁဝ်းလွင်ႈၵူၼ်းၽၢၼ်ၼႃႇဢွၼ်ႇဢီႈ။ ဢလူဝ်း ၶမ်းသၢင်ႇ ပေႃႈလဵင်ႉသထေး ပီႈမိူင်းၼႆႉဝႆႉ ၶႃႈမွၼ်းပီႈ မီးဝတ်ႉႁွင်ႉသင်ထုၵ်ႇဢၼ်ၼႆႉ သီလီသဵင်ၼႆႉ ၶႃႈပီႈမႃးမႃး။ ႁဵတ်းၼႆ မွၼ်းသႅင်ၶႃႈ တေယၢၼ်သဵင် သဵင်ဝီႈတီႈယိင်းဢွၼ်ႇၶႃႈ ၼၢင်းၼွင်ႉယိင်း ယူႇထႅင်ႈသဝ်း မႃးလႆႈမႃး သုၵ်ႉၸွမ်းပေႃႈလဵင်ႉသထေး ပီႈမိူင်းၵႆၼင်ႇဝႃႈ မွၼ်းဢွၼ်ႇၼွင်ႉယိင်းၶႃႈ ယွၼ်းႁႂ်ႈပေႃးလႆႈမိူဝ်းၶဝ်ႈပွင်ပိုၼ်ၽႅၼ်ၽႃႈ မီးတီႈလႂ်လႃႇ ၵူၼ်းႁၵ်ႉႁဝ်းၼႆႉ ႁႃၵေႃႉၼၼ်ႉၼႃႇ မျေႃႇ ႁႃၵေႃႉၼၼ်ႉၵေႃႈ။ မၢင်ၽဝ်ႇပွႆႇ ၸဝ်ႈပၢင်ၼႆႉ မႃးၼေႃႈ ၼၢင်းယိင်း ပီႈယွၼ်းၼႃႇ ပႆပဵၼ်လုၵ်ႈလဵင်ႉလုၵ်ႈၸၢင်ႈသူ ပီႈၼွင်ႉသၢင်မိူင်းဝတ်ႉသီႇၼေႃႈ ၶဝ်ၵႃႈတၢင်းဝၢၼ်ႈၼူလီၼႃႇ ပေႃးႁၢႆႉ။ မိူဝ်ႈၼၼ်ႉသေ ဢၼ်ၶႃႈယိင်းလႆႈဢၢပ်ႇၼမ်ႉသုၵ်ႈၼႃႇ မိူင်းၼႆႉသေလႄႈၼၼ်ႉ လႆႈၵိၼ်ၶဝ်ႈ ပီႈၼွင်ႉသၢင်တင်းထုင်ႉမိူင်းၼႆႉ ဝၢၼ်ၵေႃႈမၼ်းၵႅၼ်ႇဝၢၼ်ၸွႆႈ ၼႆလႄႈ ပွႆးၼႆႉ ယွၼ်းႁႂ်ႈပေႃးလႆႈမႃးမိတ်ႈမိူင်း ပီႈၼွင်ႉႁဝ်းၶဝ်ၵွၼ်ႇၵႂႃႇ။ ယိင်းဢွၼ်ႇၶႃႈၼၢင်း ႁႂ်ႈပေႃးလႆႈမီးတီႈပွင်ႇ ယုမ်ႉလေႃးၶူဝ်တေႃႇၼႃႈ မီးတီႈလႆလႃႈၶမ်း ပေႃႈလဵင်ႉသထေးယႃႇ မီးတီႈလႆလႃႈၶမ်း ပေႃႈလဵင်ႉသထေး ပီႈမိူင်းၼႆႉ တေႁၵ်ႉပႅင်းသႃႇ။